မႂ်ႇသုင်ထိုင်တီႈ ပီႈၼွင်ႉၽူႈပၼ်ႁႅင်း ထွမ်ႇငိၼ်းၶၢဝ်ႇငၢဝ်းၶႃႈ တင်းမူတ်းတင်းသဵင်ႈယူႇၶႃႈ။ တွၼ်ႈတႃႇၶၢဝ်ႇငၢဝ်းၼႂ်းတွၼ်ႈၼႆႉၵေႃႈ ၶႃႈတေဢဝ်တင်းၶၢဝ်ႇငၢဝ်း လၢႆၸိူဝ်ႉလၢႆလွင်ႈသေ တေမႃးသိုပ်ႇတေႃႇတႆႇၶႆႈၼႄပၼ် ပီႈၼွင်ႉၶဝ် ႁႂ်ႈလႆႈႁပ်ႉထွမ်ႇငိၼ်းၵႂႃႇၸွမ်းၵၼ်ၶႃႈဢေႃႈ။ ဢွၼ်တၢင်းသုတ်းၼႆႉၵေႃႈ ႁဝ်းၶႃႈမႃးထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇငၢဝ်း ၵဵဝ်ႇလူၺ်ႈလွင်ႈဢၼ်လႄႈ ဢၼ်ပဵၼ်ၽၢႆႇတၢင်းသိုၵ်းၵူဝ်းၵၢင်ႉ MNDAA ၶဝ်ၼႆၶႃႈဢေႃႈ။ ဢၼ်ၼႆႉၵေႃႈ မီးၽႅၼ်ၵၢၼ်ၽွမ်ႉ တႃႇတေဢဝ်ဝဵင်းသႅၼ်ဝီ ဢၢပ်ႈပၼ်ၶိုၼ်းသိုၵ်းမၢၼ်ႈ။ ၵဵဝ်ႇလူၺ်ႈလွင်ႈၼႆႉ သိုဝ်ႇၶၢဝ်ႇ DVB ဢွၵ်ႇဝႆႉဝႃႈ တပ်ႉသိုၵ်းၵူဝ်းၵၢင်ႉ MNDAA ၽွမ်ႉလႆႈၸႂ် တႃႇတေယုၵ်ႉဢဝ်ဝဵင်းသႅၼ်ဝီ ဢၼ်ၶဝ်တိုၵ်းသိမ်းလႆႈသေ ၵုမ်းၵမ်ဝႆႉၼၼ်ႉ တေဢၢပ်ႈပၼ်ၶိုၼ်း တီႈၼႂ်းမိုဝ်းၶွင်ႇသီႇသိုၵ်းမၢၼ်ႈၶဝ် ဝႃႈၼင်ႇၼႆၶႃႈ။ ယဝ်ႉၵေႃႈ ဝဵင်းသႅၼ်ဝီ ဢၼ်ပဵၼ်ဝဵင်း ဢၼ်ၸုမ်းသိုၵ်းၵူဝ်းၵၢင်ႉ MNDAA ၶဝ်တိုၵ်းသိမ်းဢဝ်လႆႈ တီႈၼႂ်းၵမ်မိုဝ်းသိုၵ်းမၢၼ်ႈသေ ၼႆၶႃႈဢေႃႈ။ ဢၼ်ၼႆႉၵေႃႈ ၵုမ်းၵမ်ဝႆႉၼၼ်ႉ ၸွမ်းၼင်ႇဢၼ်ပဵၼ်ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈလႄႈ သိုၵ်းၵူဝ်းၵၢင်ႉ MNDAA ၶဝ် သွင်ၽၢႆႇလႆႈဢုပ်ႇဢူဝ်းၵၼ်ဝႆႉၼၼ်ႉသေ ဢၼ်ၼႆႉၵေႃႈ မီးလွင်ႈၽွမ်ႉလႆႈၸႂ်ၵၼ် တေမွပ်ႈပၼ်ၶိုၼ်း တီႈၶွင်ႇသီႇသိုၵ်းမၢၼ်ႈ ၼႂ်းလိူၼ်သႅပ်ႇထႅမ်ႇပႃႇၼႆႉၼႆ ဢၼ်ၼႆႉၵေႃႈ လႅင်ႈၶၢဝ်ႇဢၼ်ဢမ်ႇၶႂ်ႈဢွၵ်ႇၸိုဝ်ႈၵေႃႉၼိုင်ႈတႄႉၵေႃႈ လၢတ်ႈၼႄတီႈသိုဝ်ႇၶၢဝ်ႇ DVB ၶဝ်ၼင်ႇၼႆၼႆၶႃႈ။ ယဝ်ႉၵေႃႈ မိူၼ်ၼၼ်ၵူၺ်းၼင်ႇၵဝ်ႇၼႆၶႃႈဢေႃႈ ဝဵင်းလူင်လႃႈသဵဝ်ႈ ဢၼ်ၽၢႆႇတၢင်းသိုၵ်းၵူဝ်းၵၢင်ႉ MNDAA ၶဝ်တိုၵ်းသိမ်းၵုမ်းၵမ်ဝႆႉၼၼ်ႉၵေႃႈ ဢၼ်ၼႆႉၵေႃႈ ယွၼ်ႉလွင်ႈမိူင်းၶႄႇၼႆၶႃႈဢေႃႈ မိူင်းၶႄႇတိုၵ်းသူၼ်း မိပ်ႇဢီးလႄႈ လႆႈၶိုၼ်းဢဝ်ဢၢပ်ႈပၼ် ဢၼ်ပဵၼ်ၽၢႆႇတၢင်းတီႈၼႂ်းမိုဝ်း ၶွင်ႇသီႇသိုၵ်းမၢၼ်ႈသေယဝ်ႉ မိူဝ်ႈၼႂ်းဝၼ်းထီႉ 22 လိူၼ်မေႇ 2025 ပူၼ်ႉမႃးၼၼ်ႉ ဢၼ်ၼႆႉၵေႃႈ တပ်ႉသိုၵ်းမၢၼ်ႈၶဝ်ၼႆၶႃႈ ၶိုၼ်းၶဝ်ႈဢဝ်တီႈယူႇၶိုၼ်း ၼႂ်းဝဵင်းလႃႈသဵဝ်ႈသေ ဢုပ်ႉပိူင်ႇၽွင်းၵႂႃႇ ဢုပ်ႉပိူင်ႇၽွင်းငမ်းၵႂႃႇ ဝႃႈၼင်ႇၼႆၼႆၶႃႈ။ ယဝ်ႉၵေႃႈ ယွၼ်ႉပိူဝ်ႈမိူင်းၶႄႇၶဝ်ယူႇၵၢင် ၶပ်းၶိုင်ပၼ်လႄႈၼႆၶႃႈဢေႃႈ ဢၼ်ၼႆႉၵေႃႈ သိုၵ်းမၢၼ်ႈၼႆႉ တင်းသိုၵ်းၵူဝ်းၵၢင်ႉ MNDAA လႆႈဢုပ်ႇဢူဝ်းၵၼ် လွင်ႈသိုၵ်းၵူဝ်းၵၢင်ႉ တုၵ်းယွၼ်း ၼႃႈလိၼ်ၽွင်းငမ်းတူဝ်ၵဝ်ႇမႃးၸိူဝ်းၼၼ်ႉ သိုၵ်းမၢၼ်ႈလၢတ်ႈဝႃႈ ႁႂ်ႈဢဝ်ဢၼ်လႆႈတႅပ်းတတ်းမၵ်းမၼ်ႈဝႆႉ ၸွမ်းၼင်ႇၼႂ်းပိူင်ငဝ်ႈပိုင်းမိူင်း 2008 တႅမ်ႈဝႆႉၼၼ်ႉၵူၺ်းသေ လိူဝ်သေ ဢၼ်ၼႆႉၵေႃႈ လိူဝ်သေၵုင်းၵႅင်းၼႆၶႃႈဢေႃႈ လႄႈတင်း လဝ်ႉၵၢႆႇယဝ်ႉၼႆၶႃႈ ဝဵင်းဢၼ်သိုၵ်းၵူဝ်းၵၢင်ႉ တိုၵ်းသိမ်းလႆႈ ဢၼ်ၵိုတ်းဝႆႉၸိူဝ်းၼၼ်ႉၵေႃႈ တေလႆႈဢၢပ်ႈပၼ်ၶိုၼ်း တီႈၽၢႆႇတၢင်းၶွင်ႇသီႇသိုၵ်းမၢၼ်ႈၶဝ်တင်းမူတ်း ဝႃႈၼင်ႇၼႆၶႃႈဢေႃႈ။ ယဝ်ႉၵေႃႈ ၵဵဝ်ႇလူၺ်ႈလွင်ႈၼႆႉၼႆၶႃႈဢေႃႈ ဢၼ်ပဵၼ် ၸွင်ႇၸုမ်းသိုၵ်းၵူဝ်းၵၢင်ႉ MNDAA ၶဝ် တေႁဵတ်းၸွမ်းၼင်ႇၶေႃႈဢၼ် သိုၵ်းမၢၼ်ႈတုၵ်းယွၼ်းၼၼ်ႉႁိုဝ် ဢမ်ႇႁဵတ်းၸွမ်းႁိုဝ်ၼႆၼၼ်ႉၼႆၶႃႈဢေႃႈ။ ဢၼ်ၼႆႉၵေႃႈ ဢၼ်ပဵၼ်ၽၢႆႇတၢင်းသိုဝ်ႇၶၢဝ်ႇၶဝ် ဢမ်ႇပႆႇၸၢင်ႈမၵ်းမၼ်ႈသင်သေတႃႉ ၵူၺ်းလွင်ႈဢၼ် TNLA လႄႈ ၸုမ်းသိုၵ်းမၢၼ်ႈၶဝ်လႆႈ ဢၼ်ၼႆႉၵေႃႈ လႆႈႁူပ်ႉဢုပ်ႇဢူဝ်းၵၼ်ၼၼ်ႉၵေႃႈ လႆႈဢုပ်ႇၼႆၶႃႈဢေႃႈ။ ဢၼ်ၼႆႉၵေႃႈ လႆႈဢုပ်ႇၵၼ် လွင်ႈၼႃႈလိၼ်ၼႆၶႃႈ ဢၼ်မၵ်းမၼ်ႈဝႆႉပၼ် ၸွမ်းၼင်ႇပိူင်ငဝ်ႈပိုင်းမိူင်း 2008 တမ်းဝၢင်းဝႆႉၼၼ်ႉၵူၺ်း ဝႃႈၼင်ႇၼႆၼႆၶႃႈ။ ယဝ်ႉၵေႃႈ ဝဵင်းသႅၼ်ဝီၼႆႉၼႆၶႃႈဢေႃႈ လႆႈထုၵ်ႇ ဢၼ်ပဵၼ်ၽၢႆႇတၢင်းတပ်ႉသိုၵ်းၵူဝ်းၵၢင်ႉ MNDAA ဢွၼ်ဢဝ်ၼႆၶႃႈဢေႃႈ ၸုမ်းသိုၵ်းလုၵ်ႉၽိုၼ်ႉ PDF လၢႆမူႇလၢႆၸုမ်းသေယဝ်ႉ တိုၵ်းသိမ်းဢဝ်လႆႈ မိူဝ်ႈၽွင်းၽႅၼ်ၵၢၼ်ယၢၼ်သိုၵ်း 1027 ပွၵ်ႈၵမ်းၼိုင်ႈၼၼ်ႉသေ ဢုပ်ႉပိူင်ႇၽွင်းငမ်းမႃး တေႃႇထိုင်ယၢမ်းလဵဝ်သေယဝ်ႉၼႆၶႃႈဢေႃႈ။ ဢၼ်ၼႆႉၵေႃႈ လႆႈႁူႉၸွမ်းၶၢဝ်ႇငၢဝ်း ဢၼ်ပဵၼ် ငဝ်းလႅင်းႁုင်ႈမႂ်ႇ လႆႈတႅမ်ႈတၢင်ႇၼႄဝႆႉၼၼ်ႉၶႃႈဢေႃႈ။ ဢေႃႈၶႃႈ သိုပ်ႇသေၼႆႉသေ ဢမ်ႇၵႃးၵမ်းလဵဝ်ၶႃႈ ၶိုၼ်းမႃးသိုပ်ႇထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇငၢဝ်းထႅင်ႈႁူဝ်ၶေႃႈၼိုင်ႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းၵဵဝ်ႇလူၺ်ႈလွင်ႈဢၼ်လႄႈ ဢၼ်ပဵၼ်ၽၢႆႇတၢင်း PLA ပိုၼ်ၽၢဝ်ႇဝႃႈ ဢၼ်ၼႆႉၵေႃႈ ယိုဝ်းတူၵ်းပႅတ်ႈ ႁိူဝ်းမိၼ်ၸႅတ်ႉၾၢႆႇတႃႇ ဢၼ်ပဵၼ်ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈၶဝ် လမ်းၼိုင်ႈ တီႈၼႂ်းၸႄႈဝဵင်းပူးလႄးၼႆၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်ၸႄႈဝဵင်းပူးလႄး ဝႃႈၼင်ႇၼႆၶႃႈ။ ယဝ်ႉၵေႃႈ မိူဝ်ႈၼႂ်းဝၼ်းထီႉ 10 ၼႆၶႃႈဢေႃႈ လိူၼ်ၸုၼ်ႇ 2025 ၼၼ်ႉၼႆၶႃႈ ဢၼ်ပဵၼ် ၶၢဝ်းယၢမ်းၵၢင်ဝၼ်းတဵင်ႈၼႆၶႃႈဢေႃႈ မွၵ်ႈ 12 မူင်းၼၼ်ႉ ႁိူဝ်းမိၼ်တိုၵ်းၸႅတ်ႉၾၢႆႇတႃႇ ဢၼ်ပဵၼ်ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈ ဢၼ်ဢၢင်ႈၵႂႃႇယိုဝ်းၸွႆႈတီႈပၢင်တိုၵ်းသိမ်းဢဝ် ႁူင်းပလိၵ်ႈၵၼ်ႇတွင်ႇၼႆၶႃႈ ၵၢၼ်ႉတွင်ႇၼႆၶႃႈ ၸႄႈဝဵင်းပူးလႄးၼႆၶႃႈဢေႃႈ တိူင်းၸႄႈၵႅင်းၼၼ်ႉ လႆႈထုၵ်ႇ ဢၼ်ပဵၼ်ၽၢႆႇတၢင်း တပ်ႉသိုၵ်းပူတ်းပွႆႇၵူၼ်းမိူင်း PLA ယိုဝ်းတူၵ်းလႅဝ်ပႅတ်ႈၼႆ PLA ၶဝ်တႄႉၵေႃႈ ပိုၼ်ၽၢဝ်ႇဝႆႉၼင်ႇၼႆၼႆၶႃႈ။ ယဝ်ႉၵေႃႈ ႁိူဝ်းမိၼ်တိုၵ်းၸႅတ်ႉၾၢႆႇတႃႇၼၼ်ႉၼႆၶႃႈဢေႃႈ လႆႈထုၵ်ႇဢဝ်ၵွင်ႈ ၸၢၵ်ႈလူင် 50 တင်းၼမ်သေၼႆၶႃႈဢေႃႈ လႆႈတူၵ်းလႅဝ်လုၵ်ႉပဵၼ်ၾႆး တီႈၼႂ်းဝၢၼ်ႈၸပႃးၸေႇၼႆၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်ဝၢၼ်ႈၸပႃးၸေႇၼႆ ၽူႈၶဝ်ႈၸုမ်းလုၵ်ႉၽိုၼ်ႉၵေႃႉၼိုင်ႈ လၢတ်ႈတီႈသိုဝ်ႇၶၢဝ်ႇၶဝ်ၼင်ႇၼႆၼႆၶႃႈ။ ယဝ်ႉၵေႃႈ ဢၼ်ပဵၼ်ႁိူဝ်းမိၼ်ၸႅတ်ႉၾၢႆႇတႃႇလမ်းၼိုင်ႈၼႆၶႃႈဢေႃႈ ဢၼ်မႃးပွႆႇမၢၵ်ႇၸွႆႈတီႈဝဵင်းပူးလႄးၼၼ်ႉၼႆၶႃႈဢေႃႈ လႆႈထုၵ်ႇယိုဝ်းတူၵ်းပႅတ်ႈဢေႃႈ။ ဢၼ်ယိုဝ်းၼၼ်ႉတႄႉၵေႃႈ ဢၼ်ၼႆႉၵေႃႈ လႆႈဢဝ်ၵွင်ႈၸၢၵ်ႈ 54 ယိုဝ်းတူၵ်းဢေႃႈၼႆၶႃႈ။ ၸလၢႆတူၵ်းၵႂႃႇၼႆၶႃႈဢေႃႈ တီႈၵျွင်းမုၼ်ၸဝ်ႈ ဝၢၼ်ႈၸပႃးၸေႇၼၼ်ႉသေၼႆၶႃႈ။ ဢၼ်ၼႆႉၵေႃႈ တႅၵ်ႇလႅဝ် ဢဝ်ပဵၼ်ၾႆးမႆႈၵႂႃႇဢေႃႈၼႆၶႃႈ။ ယဝ်ႉၵေႃႈ လႆႈႁၼ်မၢၵ်ႇလေႃႉႁိူဝ်းမိၼ်ၼႆၶႃႈဢေႃႈ ဢၼ်ၼိုင်ႈ မႆႈဝႆႉ ၼိူဝ်သဵၼ်ႈတၢင်းသၢႆတၢင်းၽၢႆႇၼွၵ်ႈ ၵျွင်းမုၼ်ၸဝ်ႈၼၼ်ႉသေ လႆႈႁၼ်ပႃးတင်းႁူဝ်ၼႆၶႃႈ ဢၼ်ၼႆႉပဵၼ်ႁူဝ်ၵူၼ်းႁေႃႈမၼ်းသေ ႁူဝ်ၵူၼ်းႁေႃႈႁိူဝ်းမိၼ် သဵၼ်ႈ ဢၼ်ၼႆႉၵေႃႈ သဵၼ်ႈတူၵ်းၼႆၶႃႈဢေႃႈ ဢဝ်ဝႆႉၼိူဝ်သဵၼ်ႈတၢင်းသၢႆတၢင်းၼၼ်ႉမိူၼ်ၵၼ် ဝႃႈၼင်ႇၼႆၶႃႈ။ ယဝ်ႉၵေႃႈ ယွၼ်ႉႁိူဝ်းမိၼ်ၼႆၶႃႈဢေႃႈ ဢၼ်ၼႆႉၵေႃႈ တူၵ်းတႅၵ်ႇပဵၼ်ၾႆးလုၵ်ႉမႆႈတီႈၼႂ်းၵျွင်းၼၼ်ႉၼႆၶႃႈ ၼၼ်ႉလႄႈၼႆၶႃႈ ၾႆးလုၵ်ႉမႆႈပႅတ်ႈပႃးႁိူၼ်းယေးၵူၼ်းဝၢၼ်ႈလင်ၼိုင်ႈသေ လွင်ႈတုမ်ႉတိူဝ်ႉမၢတ်ႇတၢႆမၢတ်ႇၼၼ်ႉတႄႉၵေႃႈ ဢမ်ႇပႆႇလႆႈႁူႉၸွမ်း လၢႆးႁူဝ်ယွႆႈမၼ်း ဝႃႈၼင်ႇၼႆၼႆၶႃႈ။ ယဝ်ႉၵေႃႈ တႄႇဢဝ်ၸဵမ်မိူဝ်ႈၼႂ်းဝၼ်းထီႉ 2 လိူၼ်ၸုၼ်ႇ 2025 ၼၼ်ႉၼႆၶႃႈဢေႃႈ တပ်ႉသိုၵ်း ဢၼ်ပဵၼ် PLA ဢွၼ်ၸုမ်း PDF ၶဝ် ၶဝ်ႈလေႃႇတိုၵ်း သိမ်းဢဝ်ႁူင်းပလိၵ်ႈၵၼ်ႇတွင်ႇ ဢၼ်ၼႆႉၵေႃႈပဵၼ်ၵၼ်ႇတွင်ႇၼႆၶႃႈ ၵၼ်ႇတွင်ႇၼႆၶႃႈ ဢၼ်မီးၼႂ်းၸႄႈ ဢၼ်ၼႆႉၵေႃႈၼႂ်းၸႄႈပူႇလႄးၼၼ်ႉသေၼႆၶႃႈ ပၢင်တိုၵ်းပဵၼ်ႁၢဝ်ႈႁႅင်းမႃးလၢႆဝၼ်းသေ ၽၢႆႇတပ်ႉၶွင်ႇသီႇသိုၵ်းမၢၼ်ႈၶဝ် ဢဝ်မၢၵ်ႇ ဢၼ်ၼႆႉၵေႃႈမၢၵ်ႇပွႆႇသႂ်ႇၸွမ်းၼႂ်းပိုၼ်ႉတီႈ ႁိမ်းႁွမ်းၼၼ်ႉ ၼိုင်ႈဝၼ်းလႂ် ဢမ်ႇယွမ်းမွၵ်ႈ 100 ပွၵ်ႈၼႆ ၽၢႆႇၸုမ်းလုၵ်ႉၽိုၼ်ႉၶဝ်တႄႉၵေႃႈ လၢတ်ႈၼႄၼင်ႇၼႆၼႆၶႃႈ။ ဢေႃႈၶႃႈ ၶၢဝ်ႇငၢဝ်းဢၼ်ၼႆႉၵေႃႈ လႆႈဢိင်ဢဝ်မႃးတီႈၼႂ်းၽၢႆႇတၢင်းငဝ်းလႅင်းႁုၼ်ႈမႂ်ႇ လႆႈတႅမ်ႈတၢင်ႇၼႄဝႆႉၼၼ်ႉၶႃႈဢေႃႈ။ ဢေႃႈၶႃႈ သိုပ်ႇသေၼႆႉသေဢမ်ႇၵႃးၶႃႈဢေႃႈ ၵမ်းၼႆႉႁဝ်းၶႃႈ ၶိုၼ်ႈမႃးသိုပ်ႇထွမ်ႇငိၼ်းတူၺ်း ပွင်ၵႂၢမ်းထႅင်ႈဢၼ်ၼိုင်ႈၶႃႈ။ ဢၼ်ၼႆႉၵေႃႈ ၸွမ်းၼင်ႇဢၼ်ၼႆႉပဵၼ်ပွင်ၵႂၢမ်း ဢၼ်ပဵၼ်ၸၢႆးႁၢၼ်ၶိူဝ်း ဝဵင်းၸဝ်ႈၾႃႉႁၢႆ တႅမ်ႈတၢင်ႇၼႄဝႆႉၼၼ်ႉၶႃႈဢေႃႈ။ ဢၼ်ၼႆႉၵေႃႈ ပီႈၼွင်ႉၶဝ် ပႂ်ႉထွမ်ႇငိၼ်းသေ ထတ်းသၢင်ၵႂႃႇၸွမ်းၵၼ်လႆႈယူႇၶႃႈ။ ဢၼ်ၼႆႉတႄႉၵေႃႈ လႆႈတႅမ်ႈတၢင်ႇဝႆႉဝႃႈ ယူႇတီႈပဵၼ်ၵူၼ်းမိူင်းတႆး ၵူၼ်းမိူင်း ဢၼ်ၼႆႉၵေႃႈ ၵူၼ်းၶိူဝ်းတႆး ၵူၼ်းမိူင်းတႆး ၵေႃႉၼိုင်ႈသေၼႆၶႃႈ ၶႂ်ႈယွၼ်းထၢမ်ထိုင် ၸုမ်းဝၢၼ်ႈႁႆး SSPP ၶူဝ်းၶဵဝ်ၽွင်ႈၼႆၶႃႈဢေႃႈ။ SSPP ဢွၼ်ၶဝ်ၸိူဝ်းၼႆႉဝႃႈ ၼႃႈတီႈသွၼ်ႉၼၼ်ႉ ဝၼ်းမိူဝ်ႈၼႆႉၼႆၶႃႈ ၸွင်ႇၶဝ်ၸိူဝ်းၼႆႉ ပၼ်သူသွၼ်ႉၼႃႈတီႈၶဝ်ႁိုဝ်ၼႆၶႃႈဢေႃႈ။ ယဝ်ႉၵေႃႈ SSPP ဢွၼ်ၶဝ်ၸိူဝ်းၼႆႉ လၢတ်ႈဝႃႈ ယွတ်ႈသိုၵ်းၸႂ်ႉဝႃႇတတႆး ၸိူဝ်ႉၶိူဝ်းတႆးပဵၼ်ယႂ်ႇၼႆ ဝၼ်းမိူဝ်ႈၼႆႉ ၸွင်ႇၶဝ်ၸိူဝ်းၼႆႉၼႆၶႃႈဢေႃႈ ၸႂ်ႉဝႃႇတလွႆၸိူဝ်ႉၶိူဝ်းယႂ်ႇႁိုဝ်ၼႆၶႃႈ။ ယဝ်ႉၵေႃႈ SSPP ဢွၼ်ၶဝ်ၸိူဝ်းၼႆႉဝႃႈ ယွတ်ႈသိုၵ်းႁူမ်ႈမၢၼ်ႈ ပဵၼ်ၸုမ်းလဵဝ်ၵၼ်တင်း မၢၼ်ႈလူင်းလၢႆးမိုဝ်း NCA ၼႆ ဝၼ်းမိူဝ်ႈၼႆႉ ၸွင်ႇၶဝ်ၸိူဝ်းၼႆႉဝႃႈ SSPP ပဵၼ်ၸုမ်းဢၼ်မၢၼ်ႈလဵင်ႉဝႆႉၸုမ်းၼိုင်ႈၵူၺ်း ဢမ်ႇယုမ်ႇၸႂ်လႆႈၼႆႁိုဝ်ၼႆၶႃႈ။ ယဝ်ႉၵေႃႈ SSPP ဢွၼ်ၶဝ်ၸိူဝ်းၼႆႉဝႃႈ ယွတ်ႈသိုၵ်းဢမ်ႇမီးဢူၺ်းလီၼႂ်းၵၢၼ်သိုၵ်းၼႆၶႃႈဢေႃႈ ၸုမ်းလႂ်ၵေႃႈ ၶႂ်ႈယိုဝ်းမၼ်း ဢၼ်ၼႆႉၵေႃႈ ဢမ်ႇလဵၼ်ႈၵေႃႉၸၢဝ်းၶိူဝ်းလႆႈၼႆ ဝၼ်းမိူဝ်ႈၼႆႉ SSPP ဢၼ်လဵၼ်ႈၵေႃႉပိူၼ်ႈလႆႈၼၼ်ႉ ၵွပ်ႈသင်လႄႈ ဢၼ်ပဵၼ်ဢူၺ်း ဢၼ်ၼႆႉၵေႃႈ ဢူၺ်းဢၼ် SSPP လဵၼ်ႈၵေႃႉလႆႈၼၼ်ႉၼႆၶႃႈဢေႃႈ ယိုဝ်း SSPP ၶူဝ်းၶဵဝ်ၶိုၼ်းလႃႇ ဝႃႈၼင်ႇၼႆၼႆၶႃႈ။ ယဝ်ႉၵေႃႈ SSPP ဢွၼ်ပိူၼ်ႈဝႃႈ ယွတ်ႈသိုၵ်းၼႆၶႃႈဢေႃႈ ဢၼ်ၼႆႉၵေႃႈ ယဵပ်ႇယမ်လူလၢႆၼႃႈတီႈပိူၼ်ႈ မႃးသွၼ်ႉၼႃႈတီႈပိူၼ်ႈၼႆသေ ဢွၼ်ၶဝ်ၸိူဝ်းၼႆႉ ဢၼ်ၼႆႉၵေႃႈ လိုပ်ႈၸိူဝ်ႉၶိူဝ်းတႆးႁဝ်းၶိုၼ်းၼၼ်ႉၼႆၶႃႈ။ ဝၼ်းမိူဝ်ႈၼႆႉ ၶဝ်ၸိူဝ်းၼႆႉ လိုပ်ႈ SSPP ဢွၵ်ႇၼႂ်းၼႃႈတီႈ ဢၼ်ပိူၼ်ႈၶႂ်ႈလႆႈၼၼ်ႉၶိုၼ်းႁိုဝ်ၼႆၶႃႈဢေႃႈ။ ယဝ်ႉၵေႃႈ SSPP ဢွၼ်ၶဝ်ၸိူဝ်းၼႆႉၼႆၶႃႈ လိုပ်ႈ RCSS SSA ဢွၵ်ႇမူႇၸေႊ ၼမ်ႉၶမ်း ႁူဝ်ပၢင်ႇ မိူင်းဝီး မိူင်းလူင် တေႃႉသၢင်ႇ ၼႆၼႆႉၵေႃႈ မၢင်းၵုင်းၼႆၶႃႈ ႁူးသူၼ် ၵျွၵ်ႉမႄး သီႇပေႃႉ မိူင်းယဵၼ် ၸိူဝ်းၼၼ်ႉ ၼႃႈတီႈဢၼ်လၢတ်ႈမႃးတင်းသဵင်ႈ ၸွင်ႇၶဝ်ၸိူဝ်းၼႆႉ ပၼ် SSPP ယူႇသဝ်းလွတ်ႈလႅဝ်းႁိုဝ်ၼႆၶႃႈ။ ယဝ်ႉၵေႃႈ တႃႇတေဢဝ်လႆႈၼမ်ႉၸႂ်ၸၢဝ်းၶိူဝ်းမႃး ဢၼ်မႃးတိုၵ်းလိုပ်ႈၶူဝ်းလၢႆးလႆႈၼၼ်ႉ SSPP ဢွၼ်ပိူၼ်ႈလၢတ်ႈဝႃႈ ပေႃးလိုပ်ႈတိုၵ်းလွႆ ဢၼ်ၼႆႉၵေႃႈ ပေႃးလိုပ်ႈတိုၵ်းလွႆဢွၵ်ႇမိူင်းတႆးၼႆၶႃႈဢေႃႈ တေႁႂ်ႈၶဝ်ၵႂႃႇယူႇလႂ်ၼႆ ဝၼ်းမိူဝ်ႈၼႆႉ ၶဝ်ၸိူဝ်းၼႆႉ လိုပ်ႈပႅတ်ႈ SSPP ၼၼ်ႉလူး သမ်ႉတေၵႂႃႇယူႇလႂ်ၼႆၶႃႈ။ ယဝ်ႉၵေႃႈ SSPP ယၢမ်ႈဢွၼ်ၵူၼ်းမိူင်းလႄႈ ဢူၺ်းလီ ၸၼ်ၸင်းၵူၼ်းၼိုင်ႈၶူဝ်းလၢႆး တိုဝ်းမၢၵ်ႇႁူဝ်လၢႆးၼၼ်ႉ ဝၼ်းမိူဝ်ႈၼႆႉ ၸွင်ႇၶဝ်ၸိူဝ်းၼႆႉ ပၼ်ႁႅင်းၵူၼ်းမိူင်းလႄႈ ၵူၼ်းသိုၵ်းၼိုင်ႈၶူဝ်းၶဵဝ်ဝၢၼ်ႈႁႆး ယူႇသဝ်းၼႂ်းၼႃႈတီႈၶဝ် ၵုမ်းၵမ်ၸိူဝ်းၼၼ်ႉႁိုဝ်ၼႆၶႃႈ။ ယဝ်ႉၵေႃႈ ၼႃႈတီႈဢၼ် SSPP ဢွၼ်သိုၵ်းၸၢဝ်းၶိူဝ်း လိုပ်ႈတပ်ႉသိုၵ်းၸိူဝ်ႉၶိူဝ်းတႆးႁဝ်း ဢွၵ်ႇပႅတ်ႈပၼ်ပိူၼ်ႈၼၼ်ႉၼႆၶႃႈဢေႃႈ SSPP မီးယိူင်းဢၢၼ်းၸိူင်ႉႁိုဝ် သမ်ႉမီးၽွၼ်းလီသင် SSPP သမ်ႉလႆႈၼႃႈတီႈလွတ်ႈလႅဝ်းတီႈလႂ်မႃး တႃႇမိူင်းတႆးၶိူဝ်းတႆးႁဝ်း တင်းၽႅၼ်ႇလိၼ်ၸိုင်ႈတႆးပတ်းပိုၼ်ႉၼႆ ၼႆၶႃႈဢေႃႈ။ ဢဝ်မိုဝ်းတၢင်ႇၼႃႈၽၢၵ်ႇသူသေ ဝူၼ်ႉလူၼ်ႉ သွၵ်ႈႁႃၽွၼ်းလီသေ တွပ်ႇပၼ်ဢိတ်းၼိုင်ႈၼႆၶႃႈ။ ဢၼ်ၼႆႉၵေႃႈ ၸွမ်းၼင်ႇဢၼ်ၼႆႉပဵၼ်ၶေႃႈထတ်းသၢင်ၼႄပၢႆၵမ် ဢၼ်ပဵၼ်ၸၢႆးႁၢၼ်ၶိူဝ်း လႆႈတႅမ်ႈတၢင်ႇၼႄဝႆႉၼၼ်ႉၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶဝ်ၶႃႈလူး ၵဵဝ်ႇၵပ်းလွင်ႈၼႆႉသေ မီးၶေႃႈတၢင်းႁၼ်ထိုင်သုၼ်ႇတူဝ်ၸိူင်ႉႁိုဝ်ၼႆၵေႃႈ ပီႈၼွင်ႉၶဝ် မွၵ်ႇလၢတ်ႈၼႄဝႆႉ ၽၢႆႇတႂ်ႈဝီႇတီႇဢူဝ်ႇႁူဝ်ၼႆႉလႆႈယူႇၶႃႈဢေႃႈ။ လိုၼ်းသုတ်းၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ မႂ်ႇသုင်ၶႃႈ။